မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 12 ပီၵလဵတ်ႈ 2019 ၶႃႈ။ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် ၼႂ်းၶၢဝ်းယၢမ်း 9 မူင်းပၢႆၼႆႉၼေႃႈ မိူင်းၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈဢဝ်ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇဝႅပ်ႉသၢႆႉၶွင် တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ တပ်ႉသိုၵ်းရၶႅင်ႇ AA ၼေႃႈ ပိုၼ်ၽၢဝ်ႇလွင်ႈႁူဝ်ပဝ်ႈပႃႇတီႇၼူၵ်ႉယုင်း NLD ဝဵင်းပူႇတီႇတွင်ႇ ဢၼ်ၶဝ်တီႉၺွပ်းဝႆႉၼၼ်ႉၼႃႇ လူႉတၢႆၼႆႉၼေႃႈ မိူဝ်ႈဝၼ်းထီႉ 25 မိူဝ်ႈဝႃးၼႆႉၼႆႉၼေႃႈ လိူၼ်ထူၼ်ႈ 12 2019 ၶႃႈ။ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ ယွၼ်ႉသိုၵ်းမၢၼ်ႈ ဢၼ်မီးတီႈဝဵင်းပူႇတီႇတွင်ႇ ဢဝ်ၵွင်ႈလူင်ပိုတ်းယိုဝ်းၵႂႃႇၼိူဝ်လွႆ ဢၼ်တပ်ႉသိုၵ်းရၶႅင်ႇ AA ပၵ်းတပ်ႉဝႆႉၼၼ်ႉလႄႈ ၵူၼ်းၸိူဝ်းဢၼ်သိုၵ်းရၶႅင်ႇ AA တီႉၺွပ်းဝႆႉ ၵမ်ႈၽွင်ႈ တႄႉၺႃးၸၢၵ်ႈမၢၵ်ႇသေ မီးလွင်ႈလူႉတၢႆမၢတ်ႇၸဵပ်း တင်းၼမ်ၼႆႉၼေႃႈ။ ၼႂ်းၼၼ်ႉပႃး ဢူးယေးတဵင်း ႁူဝ်ပဝ်ႈပႃႇတီႇၼူၵ်ႉယုင်း NLD ဝဵင်းပူႇတီႇတွင်ႇ ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၼႃႇ လၢတ်ႈဝႆႉဝႃႈ ၼႂ်းၸႄႈဝဵင်းပူႇတီႇတွင်ႇ မႄႈပုင်ႇ ပႃးၸဵမ်ဝဵင်းပလၢတ်ႈဝႃႉ ၸွမ်းလႅၼ်လိၼ်မိူင်းၶျၢင်း ၸိူဝ်းၼႆႉ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ဝႃႈၼႆ။ ၼႂ်းဝၼ်းထီႉ 25 ယၢမ်းၵၢင်ၼႂ် ဝၢႆးသေ သိုၵ်းရၶႅင်ႇ AA တင်းသိုၵ်းမၢၼ်ႈ စကခ 15 ၼႆႉၼေႃႈ ဢဝ်ၵွင်ႈလူင်ယိုဝ်းၵႂႃႇတီႈၼိူဝ်လွႆ ဢၼ်မီးၽၢႆႇဢွၵ်ႇဝၢၼ်ႈဢူၵ်းတွင်ႇယႃႇ သိုၵ်းရၶႅင်ႇ AA ပၵ်းတပ်ႉဝႆႉၼၼ်ႉလႄႈ ၵူၼ်းၸိူဝ်းဢၼ်ထုၵ်ႇသိုၵ်းရၶႅင်ႇ AA တီႉၺွပ်းဝႆႉ ၵမ်ႈၽွင်ႈ တႄႉၺႃးၸၢၵ်ႈမၢၵ်ႇသေ ၸင်ႇလႆႈ လူႉတၢႆၵႂႃႇ ဝႃႈၼႆ။ ၼႂ်းၼၼ်ႉပႃး ဢူးယေးတဵင်း ႁူဝ်ပဝ်ႈပႃႇတီႇၼူၵ်ႉယုင်း NLD ၵေႃႉၼိုင်ႈၼႆႉၼေႃႈ။ ဢူးယေးတဵင်း ႁူဝ်ပဝ်ႈပႃႇတီႇၼူၵ်ႉယုင်း NLD ၼႆႉၼႆႉၼေႃႈ ယူႇတီႈဝဵင်းပူႇတီႇတွင်ႇၼေႃႈ ယွၼ်ႉလူင်းၼႂ်းပိုၼ်ႉတီႈသေ သူၼ်းတုမ်ၵူၼ်းမိူင်းရၶႅင်ႇၼေႃႈ တႃႇႁႂ်ႈၵမ်ႉထႅမ်ပၼ်ႁႅင်း လွင်ႈၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇၼေႃႈ ဢွၵ်ႇၶၢဝ်းတၢင်း ၵႂႃႇတီႈမိူင်းႁဵတ်ႉၼႆႉၼေႃႈ မိူင်းၼႄႇတႃႇလႅၼ်ႇၼႆႉၼေႃႈ တႃႇၵႄႈၶႆလွင်ႈမိူင်းၵမ်ႇပီႇယႃႇ ပိုတ်ႇလွင်ႈဢဝ်တၢင်းၽိတ်း မိူင်းမၢၼ်ႈၼႃႇ တီႈလုမ်းတႅပ်းတတ်းတြႃး ICJ သေ ထုၵ်ႇသိုၵ်းရၶႅင်ႇ AA တီႉၺွပ်းၵႂႃႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 2019 ပူၼ်ႉမႃးၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ဢူးယေးတဵင်းၼႆႉၼေႃႈ ၵေႃႈလႆႈလူႉႁၢႆတၢႆၵႂႃႇ တီႈၼႂ်းၵႄႈၵၢင်ၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ဢႃႈ ပီႈၼွင်ႉၽူႈပၼ်ႁႅင်း။ ဢူးယေးတဵင်းပဵၼ်ၽႂ် လုၵ်ႉတီႈလႂ်မႃး ၵေႃႈပဵၼ်ႁူဝ်ပဝ်ႈၼႆႉၼေႃႈ ပႃႇတီႇၼူၵ်ႉယုင်း NLD ပဵၼ်လုၵ်ႈၼွင်ႉၶွင်ၼႆႉၼေႃႈ ၼၢင်းဢွင်ႇသၢၼ်းသူႉၵျီႇ ၼႆႉၼေႃႈ ပႃႇတီႇၼူၵ်ႉယုင်း။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 12 2019 ၼႆႉၼေႃႈ ၵေႃႉပဵၼ်ႁူဝ်ပဝ်ႈ ပႃႇတီႇၼူၵ်ႉယုင်း NLD ၼႆႉၼေႃႈ ဢူးယေးတဵင်းၼႆႉၼေႃႈ ၵေႃႈလႆႈလူင်းပိုၼ်ႉတီႈ ၼႂ်းမိူင်းရၶႅင်ႇၼႆႉၼေႃႈ ၵေႃႈၵႂႃႇသူၼ်းတုမ် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၵမ်ႉထႅမ်ပၼ်ၼႆႉၼေႃႈ ၼၢင်းဢွင်ႇသၢၼ်းသူႉၵျီႇလႄႈ တပ်ႉသိုၵ်းမၢၼ်ႈၼႆႉၼေႃႈ တီႈဢၼ်မိူင်းၵမ်ႇပီႇယႃႇ ပိုတ်ႇလိူင်ႈဢဝ်တၢင်းၽိတ်းဝႆႉၼၼ်ႉၼႆႉၼေႃႈ။ ၵွပ်ႈၼၼ်လႄႈ လွင်ႈဢူးယေးတဵင်းလႆႈလူင်းၼႂ်းပိုၼ်ႉတီႈ ႁူပ်ႉထူပ်းၵူၼ်းဝၢၼ်ႈၵူၼ်းမိူင်းၼႆႉၼႆႉ လႆႈထုၵ်ႇသိုၵ်းရၶႅင်ႇ AA ၶဝ်ၼႆႉၼေႃႈ တီႉၺွပ်းဢဝ်တူဝ်ၵႂႃႇၼႆႉၼေႃႈ။ ၽိူဝ်ႇထိုင်မႃးဝၼ်းထီႉ 25 လိူၼ်ထူၼ်ႈ 12 2019 မိူဝ်ႈဝႃးၼႆႉၼႆႉၼေႃႈ သိုၵ်းမၢၼ်ႈလႄႈတင်းသိုၵ်းရၶႅင်ႇ AA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ၼႆႉၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၶဝ်ၼႆႉ လႆႈယိုဝ်းၵွင်ႈလူင်ၵႂႃႇတီႈ တပ်ႉသိုၵ်းရၶႅင်ႇ AA ၼႆႉၼေႃႈ တီႈမီး ၵူၼ်းယူႇဝႆႉတင်းၼမ်ၼႆႉၼေႃႈ တီႈဢၼ်သိုၵ်းရၶႅင်ႇ AA ၶဝ် တီႉၺွပ်းဢဝ်တူဝ် မႃးပဵၼ်ယုၵ်ႉဢူးယေးတဵင်းလႄႈ ၵူၼ်းဢၼ်တီႈ သိုၵ်းရၶႅင်ႇ AA ၶဝ် ၺွပ်းၵႂႃႇဝႆႉၼၼ်ႉၼႆႉၼေႃႈ ၵေႃႈလႆႈလူႉတၢႆ မၢတ်ႇၸဵပ်းၵႂႃႇၼႆႉၼေႃႈ တင်းၼမ်ၼႆႉၼေႃႈ။ ၵွပ်ႈၼႆၶႃႈ ၼႂ်းမိူင်းရၶႅင်ႇၼႆႉၼႆႉ တင်ႈတႄႇပဵၼ်ပၢင်တိုၵ်းၵၼ်မႃးၼႆႉၼေႃႈ သိုၵ်းမၢၼ်ႈၼႆႉၵေႃႈ တီႉၺွပ်းၼႆႉၼေႃႈ သိုၵ်းရၶႅင်ႇ AA ၵူၼ်းၼႆႉ တီႈဢၼ်ၵပ်းၵၢႆႇၵၼ်ၼႆႉ တင်းသိုၵ်းရၶႅင်ႇ AA ၶဝ်ၵေႃႈ တင်းၼမ်ၼႆႉၼေႃႈ။ သိုၵ်းရၶႅင်ႇ AA ၵေႃႈ တီႉၺွပ်း ၵူၼ်းတီႈဢၼ်ၵဵဝ်ႇၶွင်ႈၵၼ် တင်းတပ်ႉသိုၵ်းမၢၼ်ႈၵေႃႈ တင်းၼမ်မိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ပေႃးမီးပၢင်တိုၵ်းၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း တီႈယူႇၼႂ်းပိုၼ်ႉတီႈၼႆႉၼေႃႈ လႆႈလူႉႁၢႆ တၢႆမၢတ်ႇၸဵပ်း ယွၼ်ႉပၢင်တိုၵ်းသိုၵ်းသိူဝ် ၵႂႃႇတင်းၼမ်ၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ တီႈဢၼ်ၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇ ဢၼ်ၼႆႉၶႃႈ ၵေႃႈႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈလႆႈလူႉႁၢႆ တၢႆမၢတ်ႇၸဵပ်းၵႂႃႇ ယွၼ်ႉပၢင်တိုၵ်းသိုၵ်းသိူဝ်ၵေႃႈ တင်းၼမ်မိူၼ်ၵၼ်ၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၼႆႉၼေႃႈ ၶႃႈမႃးထတ်းသၢင်တူၺ်းၵေႃႈ တေလႆႈႁၼ်ဝႃႈ တီႈမၼ်းပဵၼ်မႃးၸိူင်ႉၼႆၼႆႉၵေႃႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈသိုၵ်းမၢၼ်ႈၶဝ်ၼႆႉ ဢမ်ႇၶဝ်ႈမႃးပူၼ်ႉပႅၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပဵၼ်ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း ၵေႃႈတေဢမ်ႇလႆႈမၢတ်ႇၸဵပ်းလူႉတၢႆ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ ယူႇမိူင်းၽႂ်မိူင်းမၼ်း ဢမ်ႇလူဝ်ႇမႃးၵပ်းၵၢႆႇၵၼ်ၼႆႉၼေႃႈ။ သင်ပဵၼ်ၸိူင်ႉၼႆၵေႃႈ တေဢမ်ႇမီးလွင်ႈသုၵ်ႉယုင်ႈဢွၼ်ၵဝ်ႇ မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ယွၼ်ႉသိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆႉၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ် ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇၶွင်ငဝ်းလႅင်းႁုၼ်ႈမႂ်ႇၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ပျီႇတုၸိတ်ႉၼႆႉၼေႃႈ ယိုဝ်းၵၼ်ၼႆႉၼေႃႈ တၢႆၼိုင်ႈ မၢတ်ႇၸဵပ်းသွင်ၼႆႉၼေႃႈ။ ႁဝ်းၶႃႈမႃးႁဵၼ်းႁူႉၶၢဝ်ႇၵၼ်ၸွမ်းၵၼ်ၶႃႈ။ ၸုမ်းပျီႇတုၸိတ်ႉသွင်ၸုမ်းၼႆႉၼေႃႈ ယိုဝ်းၵၼ်တီႈမူႇၸေႊၼႆႉၼေႃႈ တၢႆၼိုင်ႈ မၢတ်ႇၸဵပ်းသွင်ၼႆႉၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 12 2019 ၶႃႈ။ ပူၼ်ႉမႃးၼၼ်ႉၼေႃႈ ယၢမ်းၵၢင်ၼႂ် 9 မူင်းၼၼ်ႉၼႆႉၼေႃႈ ၸုမ်းပျီႇတုၸိတ်ႉသွင်ၸုမ်းၼေႃႈ လႆႈမီးလွင်ႈပၼ်ႁႃၵၼ်သေ လႆႈပိုတ်းၵၼ်တီႈၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉၼေႃႈ။ ၸုမ်းသိုၵ်းပျီႇတုၸိတ်ႉ ပၢၼ်ႇသေႇ ဢၼ်လႆႈႁပ်ႉပုၼ်ႈၽွၼ်းႁဵတ်းၵၢၼ်ပၢႆးမၢၵ်ႈမီး ၸုမ်းၼိုင်ႈလႄႈ ၸုမ်းၼိုင်ႈၼႆႉၼေႃႈ ၸုမ်းပျီႇတုၸိတ်ႉ ဢမ်ႇႁူႉထႅင်ႈၸုမ်းၼိုင်ႈ လႆႈပိုတ်းယိုဝ်းၵၼ်ၼႆႉၼေႃႈ တီႈၼိူဝ်သဵၼ်ႈတၢင်းလူင် ဢၼ်မီးၽၢႆႇဢွၵ်ႇ မင်ႇၵလႃႇ မူႇၸေႊၼႆႉၼေႃႈ ၸိုင်ႈတႆးပွတ်းႁွင်ႇသေၼႆႉၼေႃႈ ပျီႇတုၸိတ်ႉၵေႃႉၼိုင်ႈ လႆႈတၢႆထင်တီႈၵႂႃႇလႄႈ ပျီႇတုၸိတ်ႉထႅင်ႈၵေႃႉၼိုင်ႈ တင်းၵူၼ်းမိူင်းၵေႃႉၼိုင်ႈ ႁူမ်ႈၵၼ်သွင်ၵေႃႉ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆယဝ်ႉၼႆႉၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ၽၢႆႇပျီႇတုၸိတ်ႉပၢၼ်ႇသေႇ ၽၢႆႇၼိုင်ႈ ပျီႇတုၸိတ်ႉၵွင်းၶႃးႁိုဝ် ဢမ်ႇၼၼ် ပျီႇတုၸိတ်ႉမဵဝ်းမႃႉႁိုဝ် ၸိုဝ်ႈၸုမ်းတႄႉ ဢမ်ႇလႆႈႁူႉလီဝႃႈၼႆၶႃႈ။ ဢၼ်ပဵၼ်ၵႂႃႇၼႆႉ လႅပ်ႈတေပဵၼ်လွင်ႈပၼ်ႁႃပၢႆးမၢၵ်ႈမီးယဝ်ႉ။ ၽွင်းၵႃးလုၼ်ႈ MAX ၼႆႉၼေႃႈ သွင်လမ်း ၽၢႆႇၼိုင်ႈႁွတ်ႈမႃးၽႅဝ်ၼၼ်ႉၼႃႇ ဢၼ်မႃးပိုတ်းၼၼ်ႉၼႃႇ လႅပ်ႈပဵၼ်ပျီႇတုၸိတ်ႉပၢၼ်ႇသေႇ ၵူၼ်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆၼႆႉ။ ဢၼ်ၼႆႉၵေႃႈ ပဵၼ်သိုၵ်းၵူၼ်းမိူင်းၼႆႉၼေႃႈ ပျီႇတုၸိတ်ႉ ဝဵင်းမူႇၸေႊၼႆႉၼေႃႈ မႃးယိုဝ်းၵၼ်ၼႆႉၼေႃႈ တေပဵၼ်လွင်ႈပၼ်ႁႃၼႆႉၼေႃႈ ပၼ်ႁႃလွင်ႈပၢႆးမၢၵ်ႈမီးၼႆႉၼေႃႈ ဢမ်ႇမီးလွင်ႈသင်ၶႃႈ မီးပၼ်ႁႃလွင်ႈပၢႆးမၢၵ်ႈမီး တူဝ်ၸဝ်ႈၵဝ်ႇၼႆႉၼေႃႈ ဢၼ်ၼႆႉၶႃႈ ပီႈၼွင်ႉတႆးၶႃႈ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၼႆႉၼေႃႈ တေႁၼ်ပုၼ်ႈသုၼ်ႇတူဝ်ၼႆႉၼေႃႈ လီၵႂႃႇသုၼ်ႇလူမ်းၼႆႉၼေႃႈ ႁဝ်းၶႃႈ သင်ႁဝ်းၶႃႈႁူမ်ႈႁွမ်းၵၼ်လႆႈၼႆႉ ႁဝ်းၶႃႈ ဢဝ်လွင်ႈၸိူဝ်ႉၸၢတ်ႈဝၢၼ်ႈမိူင်းပဵၼ်ယႂ်ႇၼႆႉၼေႃႈ လွင်ႈသုၼ်ႇတူဝ်ၶႃႈၼၼ်ႉ ဢဝ်ဝႆႉတၢင်းလင်ၼႆႉၼေႃႈ ႁဝ်းၶႃႈ ယႃႇပေႁၼ်ပုၼ်ႈသုၼ်ႇတူဝ်ၼၼ်ႉပဵၼ်ယႂ်ႇၼႃႇၼေႃႈ။ ၵွပ်ႈၼႆလႄႈၼႆႉ ႁဝ်းၶႃႈလူဝ်ႇလႆႈမူၼ်ႉမႄးၶိုၼ်းၼႆႉၼေႃႈ။ ႁဝ်းၶႃႈလႆႈမူၼ်ႉမႄး ဢမ်ႇဝႃႈတေပဵၼ်တပ်ႉသိုၵ်းႁဝ်းၶႃႈၼႆႉၼေႃႈ ဢမ်ႇဝႃႈတေပဵၼ် ပႃႇတီႇၵၢၼ်မိူင်းႁဝ်းၶႃႈလႄႈ ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼႃႇ ႁဝ်းၶႃႈ တေလႆႈႁၼ်ဝႃႈ ဢမ်ႇပႆႇႁူမ်ႈႁွမ်းၵၼ်လႆႈ သေမူႇသေၸုမ်းၼႆႉၼေႃႈ။ ဢမ်ႇဝႃႈတေပဵၼ် တပ်ႉသိုၵ်းႁဝ်းၶႃႈၵေႃႈလီၼႆႉၼေႃႈ မီးဝႆႉသၢမ်တပ်ႉသိုၵ်း။ ပႃႇတီႇၵၢၼ်မိူင်းႁဝ်းၶႃႈၼႆႉၵေႃႈ မီးဝႆႉယူႇသၢမ်ပႃႇတီႇၼႆႉၼေႃႈ။ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ ယူႇၽႂ်ယူႇမၼ်း ဢၼ်ၼႆႉၶႃႈ ယူႇဝႆႉႁင်းၽႂ်ႁင်းမၼ်းၼႆႉၼေႃႈ ဢမ်ႇပႆႇႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႆႈၼႆႉၼေႃႈ။ တေလႆႈဝႃႈပဵၼ်လွင်ႈတၢင်းယုပ်ႈယွမ်း ၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တႄႉတႄႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ။ ၼႆႉၵေႃႈ ယိင်ႈဢဝ်ၶၢဝ်ႇမႃးတီႈ ၶၢဝ်ႇၶွင်ဝႅပ်ႉသၢႆႉၶွင်တႆးလွတ်ႈလႅဝ်းၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇသိုၵ်းမၢၼ်ႈၼႆႉၼေႃႈ ဢၢပ်ႈပၼ်ၶိုၼ်းတီႈလိၼ် ၸဝ်ႈႁႆႈၸဝ်ႈၼႃးၼႆႉၼေႃႈ ဝၢၼ်ႈၶိူဝ်းၼိမ်ၼႆႉၼေႃႈ။ ဢေႃႈၶႃႈ သိုၵ်းမၢၼ်ႈၼႆႉၼေႃႈ ဢၢပ်ႈပၼ်ၶိုၼ်းတီႈလိၼ် ၸဝ်ႈႁႆႈၸဝ်ႈၼႃး ဝၢၼ်ႈၶိူဝ်းၼိမ် ၵမ်ႈၽွင်ႈၼႆႉၼေႃႈ ၸဝ်ႈႁႆႈၸဝ်ႈၼႃး ၵူၼ်းဝၢၼ်ႈပွၵ်ႉၵဝ်ႈ ဝဵင်းလႃႈသဵဝ်ႈၼႆႉၼေႃႈ တူၵ်းယွၼ်းၶိုၼ်းတီႈလိၼ် ဢၼ်တပ်ႉသိုၵ်းမၢၼ်ႈသိမ်းဢဝ်ၵႂႃႇမိူဝ်ႈ ပီ 1992 ၼႆႉၼေႃႈ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈဢၢပ်ႈပၼ်ၶိုၼ်းတီႈလိၼ်ၵူၼ်းဝၢၼ်ႈ 4 ဢေႇၵႃႉၶိုင်ႈ ဝႃႈၼႆ။ ၸဝ်ႈႁႆႈၸဝ်ႈၼႃး ၵူၼ်းဝၢၼ်ႈၶိူဝ်းၼိမ် ပွၵ်ႉၵဝ်ႈၼႆႉ ထုၵ်ႇတပ်ႉသိုၵ်းမၢၼ်ႈ သိမ်းတီႈလိၼ် ႁႆႈသူၼ်ၼႃးသေ ၸဝ်ႈႁႆႈၸဝ်ႈၼႃး ထူပ်းတၢင်းယၢပ်ႇၽိုတ်ႇ တီႈၽုၵ်ႇသွမ်ႈႁႃၵိၼ် လဵင်ႉတွင်ႉတင်းၼမ်လႄႈ မိူဝ်ႈဝၼ်းထီႉ 2019 ၼႆႉၼေႃႈ ၵူၼ်းဝၢၼ်ႈၸင်ႇလႆႈတင်ႈ လိၵ်ႈထိုင်တီႈ ၸုမ်းၵူၼ်းၼုမ်ႇတႆး TYO ၼႆႉၼေႃႈ ဝဵင်းလႃႈသဵဝ်ႈ ႁႂ်ႈလႆႈတူၵ်းယွၼ်းပၼ်ၶိုၼ်းတီႈလိၼ် ဢၼ်သိုၵ်းမၢၼ်ႈၼၼ်ႉသိမ်းၵႂႃႇ ဝႃႈၼႆၼႆႉၼေႃႈ။ ထိုင်မႃးဝၼ်းထီႉ 5 လိူၼ်ထီႉ 12 2019 ၶႃႈ ယူႇတီႈၸုမ်းၵူၼ်းၼုမ်ႇတႆး TYO ၼႆႉၼေႃႈ ၸင်ႇလႆႈဢွၼ်ႁူဝ် ၸဝ်ႈႁႆႈၸဝ်ႈၼႃးသေ ၼႄၵၢင်ၸႂ်တူၵ်းယွၼ်းတီႈလိၼ်ၵႂႃႇ ဢိၵ်ႇတင်းလႆႈတႅမ်ႈလိၵ်ႈ လၢႆလၢႆ ပဵၼ်တၢင်းၵၢၼ် လၢႆလၢႆပွၵ်ႈလႄႈ ၶဝ်ႈႁူပ်ႉထူပ်းၵႅမ်ၽူႈၵွၼ်း တိူင်းသိုၵ်းပေႃႉထွင်ႇ ဝဵင်းလႃႈသဵဝ်ႈထႅင်ႈ လၢႆလၢႆပွၵ်ႈ လၢႆလၢႆၵမ်းယူႇ ဝႃႈၼႆၼႆႉၼေႃႈ။ ထိုင်မႃး ဝၼ်းထီႉ 23 လိူၼ်ထူၼ်ႈ 12 ဝၼ်းထီႉ 23 လိူၼ်ထီႉ 6 ၼႆႉၼေႃႈ 2019 ၶႃႈ ၸဝ်ႈႁႆႈၸဝ်ႈၼႃး ဢၼ်ၼႄၵၢင်ၸႂ် တူၵ်းယွၼ်းတီႈလိၼ်ၵႂႃႇထႅင်ႈၼႆလႄႈ ၵႅမ်ၽူႈၵွၼ်းတိူင်းသိုၵ်းပေႃႉထွင်ႇ ဝဵင်းလႃႈသဵဝ်ႈ ဢမ်ႇပၼ်ၼႄၵၢင်ၸႂ် လၢတ်ႈဝႃႈတေဢုပ်ႇဢူဝ်းၵၼ်ၵႂႃႇၵူၺ်း ဝႃႈၼႆယဝ်ႉၼႆႉၼေႃႈ။ ထိုင်မႃးဝၼ်းထီႉ 24 လိူၼ်ထူၼ်ႈ 12 2019 ၶႃႈ သိုၵ်းမၢၼ်ႈလႆႈဢၢပ်ႈပၼ်ၶိုၼ်း တီႈလိၼ်ၸဝ်ႈႁႆႈၸဝ်ႈၼႃး တႃႇ 4 ဢေႇၵႃႉၶိုင်ႈ။ သိုၵ်းမၢၼ်ႈတဵၵ်းတဵင်ၵႂၢမ်းပႃးထႅင်ႈဝႃႈ တေဢဝ်ၼႆႉၵႂႃႇၼႃႈ သင်ဝႃႈၵူၼ်းမိူင်း မီးလွင်ႈပူၼ်ႉပႅၼ် ၽုၵ်ႇသွမ်ႈၶဝ်ႈၼႂ်းၼႃႈလိၼ် တပ်ႉ တေထုၵ်ႇတပ်ႉသိုၵ်းမၢၼ်ႈၸွႆးတြႃးၵႂႃႇသေ ယူႇတီႈၸုမ်းၵူၼ်းၼုမ်ႇတႆး TYO ဢိၵ်ႇတင်းၸဝ်ႈႁႆႈၸဝ်ႈၼႃး ၸင်ႇလႆႈတွပ်ႇၶိုၼ်းဝႃႈ သင်တပ်ႉသိုၵ်းမၢၼ်ႈ ၶၢႆၵိၼ်တီႈလိၼ်ၸိူဝ်းၼႆႉ ယူႇတီႈၸဝ်ႈႁႆႈၸဝ်ႈၼႃး ၵေႃႈတေၸွႆးတြႃးတပ်ႉသိုၵ်းမၢၼ်ႈၵႂႃႇ ဝႃႈၼႆ။ ၸဝ်ႈႁႆႈၸဝ်ႈၼႃး ၵူၼ်းဝၢၼ်ႈၶိူဝ်းၼိမ်ပွၵ်ႉၵဝ်ႈ ဢၼ်ထုၵ်ႇတပ်ႉသိုၵ်းမၢၼ်ႈသိမ်းတီႈလိၼ်ၵႂႃႇၼႆႉ မီးဝႆႉသွင်ၸုမ်းၼႆႉၼေႃႈ။ ၸုမ်းၼိုင်ႈမီး 45 ၵေႃႉ၊ ၸုမ်းထီႉသွင်မီးဝႆႉသၢမ်ၵေႃႉသေ ယူႇတီႈၸဝ်ႈႁႆႈၸဝ်ႈၼႃးၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ။ ၸုမ်းၵူၼ်းၼုမ်ႇတႆး TYO ဝဵင်းလႃႈသဵဝ်ႈလႄႈ ၸင်ႇလႆႈဢဝ်တီႈလိၼ် လူႇမွပ်ႈဢၢပ်ႈပၼ် ၸုမ်းၵူၼ်းၼုမ်ႇတႆး TYO တႃႇ သွင်လွၵ်း။ ယူႇတီႈၸုမ်းၵူၼ်းၼုမ်ႇတႆးၵေႃႈ ၸင်ႇလႆႈႁဵတ်းဝႂ်ယုင်ႈယေႃးၼႆႉၼေႃႈ ဢဝ်ပဵၼ်တီႈမၢႆတွင်းၵိုၵ်းပိုၼ်းၵႂႃႇ ဝႃႈၼႆၼႆႉၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ တွၼ်ႈတႃႇပေႃႈမႄႈပီႈၼွင်ႉၸဝ်ႈၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဝၢၼ်ႈၶိူဝ်းၼိမ်ၼႆႉၼေႃႈ ဝဵင်းလႃႈသဵဝ်ႈ တေႃႇသူႈမႃးပီယၢဝ်းၶၢဝ်းႁိုင်ၼႆႉၼေႃႈ ၵဵဝ်ႇလႆႈၵပ်း လူၺ်ႈလွင်ႈတီႈလိၼ်သူၼ်ႁႆႈၼႃးၼႆႉၼေႃႈ တီႈဢၼ်တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ သိမ်းဢဝ်ၵႂႃႇ ၸဵမ်မိူဝ်ႈပီ 1992 ႁႃႉ ပီႈၼွင်ႉၽူႈပၼ်ႁႅင်း။ ထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပ ပီ 2019 ယဝ်ႉၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပီယၢဝ်း ၶၢဝ်းၵေႃႈႁိုင်တႄႉတႄႉၼႆႉၼေႃႈ။ ဢၼ်ၼႆႉၶႃႈ ႁဵတ်းသင်လႆႈဝႃႈ ႁဝ်းၶႃႈသမ်ႉလႆႈမႃးၶိုၼ်းၼႆႉ ၵွပ်ႈႁဝ်းၶႃႈဢမ်ႇယူႇ လူလၢႆၼႆႉၼေႃႈ ႁဝ်းၶႃႈ တၢင်းယိူင်းဢၢၼ်းလႄႈ ၶတ်းၸႂ်ၼႆႉၼေႃႈ ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈမီးတၢင်းယိူင်းဢၢၼ်းလႄႈ မီးပဝ်ႉမၢႆၼေႃႈ ဝၼ်းၼိုင်ႈႁဝ်းၶႃႈၵေႃႈ တေၵႂႃႇထိုင်ယိူင်းမၢႆလႆႈၶႃႈ။ သင်ဝႃႈႁဝ်းၶႃႈ ဢမ်ႇမီးတၢင်းယိူင်းဢၢၼ်းလႄႈ ဢမ်ႇမီးယိူင်းမၢႆၼႆႉ ႁဝ်းၶႃႈ ဢမ်ႇႁူႉတေၵႂႃႇတၢင်းလႂ်ၼႆႉ ပဵၼ်ဝႆႉၸိူင်ႉၼႆၶႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး သင်ပဵၼ်လႆႈၼႆႉ ႁဝ်းၶႃႈ လူဝ်ႇလႆႈမီးပဝ်ႉမၢႆဢၼ်လဵဝ်ၵၼ်လႄႈ ယိူင်းမၢႆဢၼ်လဵဝ်ၵၼ်ၼႆႉၼေႃႈ ၵေႃႈ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ပဵၼ်ဝႆႉၸိူင်ႉၼႆ ႁဝ်းၶႃႈၵေႃႈ လူဝ်ႇလႆႈႁူမ်ႈႁွမ်း ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉၼေႃႈ။ ဢမ်ႇဝႃႈတေပဵၼ်တပ်ႉသိုၵ်းၵေႃႈလီ ဢမ်ႇဝႃႈတေပဵၼ်ပေႃႈမႄႈၵူၼ်းမိူင်းၵေႃႈလီၼႆႉၼေႃႈ ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်လႆႈၼႆၵေႃႈ တေလႆႈဝႃႈပဵၼ်လွင်ႈလီတႄႉတႄႉၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ၵမ်းလိုၼ်းသုတ်းၵေႃႈ ယွၼ်းသူးပၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈမႃးၵူတ်းတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉၼႆႉၼေႃႈၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။